ႁၢႆႉ ၵၢမ်ႇသင်ပေႉမႃးႁၢႆႉ လႆႈၽူဝ်ၵေႃႈဢမ်ႇမိူၼ်ပိူၼ်ႈ ၵူၼ်းၸၢႆးသင်ၵေႃႈဢမ်ႇႁူႉ လဵၼ်ႈၽူၼ်းတင်းဝၼ်းတင်းဝၼ်း တၢင်းသူၼ်ၶဝ်ႈၵၢပ်ႇလူင်ၼႆႉၵေႃႈ ဢမ်ႇမေႃယဝ်ႉႁေပွၵ်ႈ ပေႉမႃးလီဢိမ်ႇလီၸၢၼ်ႈၵေႃႈဢမ်ႇႁူႉဢႃႈ။ ဢိူဝ်ႈ တၢႆဢဝ်လႄႈ ပွၵ်ႈၼႆႉ ဢူဝ်ႈႁူဝ် ႁဵတ်းႁင်းၵူၺ်းၼႆႉ လႆႈလွင်ႈၵူၺ်းၼႃႇ။ ၶိင်းၼႆႉ ႁႅင်းသူၵုမ်ႇလဵၼ်ႈၽူၼ်းတီႈလဵဝ် ႁွင်ႉသိၼ်ၼိုင်ႈၵမ်းသွင်ၵမ်းၵေႃႈ ဢမ်ႇငိၼ်းၼႆႉ ၼႃႈထိုဝ်မၼ်းၵႂၢႆးလီလႄႈ လဵၼ်ႈၽူၼ်းတီႈလဵဝ် ဢဝ်လူလႆႈၵႂႃႇၸၼ်ႁူၸွၼ်ႇၵႂႃႇမႃးယူႇၼႆႉ သူပႆႇမႃးၼႆႉ။ ဢိူဝ်ႈ မႃးယဝ်ႉ မႃးယဝ်ႉ။ မႃးဢဝ်ၵၼ်ဢေႃႈ ၵိၼ်ၵူၼ်းလႆႈၼႃႇ။ ၼႆႉ တွင်းၵေႃႈ ပႃးၸႂ်ပႃးၶေႃးဢိတ်းၼေႃႈ။ တွင်းၸဵပ်းသူ ႁဝ်းတေၵႂႃႇလႄႇပၢင်ႇၵမ်းၼႃႇ။ ၵႂႃႇတႄႉ မႃးတႄႉ။ သူၵေႃႈၼႃႇ။ ၶုၼ်ၸၢႆးႁၼ်ႁူႉၵေႃႈ မႃးႁၢႆႁဵတ်းၵၢၼ်ၵေႃႈ တၢင်းပဵၼ်ႁၢင်ႈၼမ်ၼႃႇ။ ဢဝ်ဝႃႈ ၶုၼ်ၸၢႆးႁိုဝ်မႃးယႃႇၼႆႉ။ ၵဝ်တေၵႂႃႇႁဵၼ်းတီႈလႂ်ၼႆႉ ၼင်ႇႁိုဝ်ၵေႃႈဢမ်ႇႁၼ်ၵဝ်ၼႆႉ။ ဢိၼ်းၼႃႇ ၶွၵ်ႈမူၵႂႃႇ မၼ်းၵိၼ်ႁၼ်ၵဝ်ၼႆႉ။ ပီႈၼွင်ႉ ပီႈၼွင်ႉ မႃးပဵၼ်တီႈၼႆႈၼႃႇ။ ၵဝ်ပႆႇမႃးဢိမ်ႇ ၽူၼ်ၵေႃႈတူၵ်းၵႂႃႇႁႃႁူင်ႇၵႃႈလႂ်ၵေႃႈဢမ်ႇႁူႉၼႃႇ။ ၵၢၼ်ၵေႃႈဢမ်ႇမေႃမႃးႁဵတ်းၸွႆႈပိူၼ်ႈ။ ၼႆႉၼႆႉ သူၵႂႃႇႁႆႈႁူဝ်သူၵႃႈလႂ်ၼႆႉ ၵႂႃႇတဵမ်ၵႆၵေႃႈဢမ်ႇပႆႇမႃး။ ႁဵတ်းဝႃႈၵႃႈလႄႇပၢင်ႇဝႃႈ ၵႂႃႇတဵမ်ၵႆ ၵႂႃႇၶီႈဢွၵ်ႇလူႇပႃးယူႇ။ ႁၢႆၼေႃႈ ႁၢႆၼေႃႈ ႁၢႆၼေႃႈ။ ၼႆႉလႃႇ ၵေႃႈလႆႈႁႃတူၺ်းဝႃႈ ၶႅၼ်းၼႆႉ ၵႂႃႇတဵမ်ၵႆၵေႃႈဢမ်ႇမႃး။ ၵႂႃႇႁၢႆႁူဝ်ၵႃႈလႂ် တဵမ်ၵႆၼႃႇ။ ၶႅၼ်းၼႆႉ သူမီးလၢႆၼႆႉ။ ဝႃႈပဵၼ်ၵူၼ်းၼၼ်ႉ ၼႆႉၼႆႉ မႃးတၢႆသူ မႃးလႅင်းလိၼ်ၽွင်ႈၵၼ်လႄႈၼႆႉ။ ဢိူဝ်ႈ မိူဝ်းဢဝ် မိူဝ်းဢဝ် မိူဝ်းဢဝ်။ ဢီႈႁၢင်ႈၵေႃႈ ႁူႉ ဢေႈ ပိူၼ်ႈဢဵၼ်ၽူၼ်းၵေႃႈ ဢေႈ ၼႆႉ ဢူႈ ၼႆႉၼႃႇ။ လီၸႂ်သူ လီၸႂ်သူ တၢင်းမၼ်းသူဢမ်ႇႁၼ် သူၼၼ်ႉငိူဝ်ႈဝႃႈၼၼ်လႃႇ တၢင်းမၼ်းသူသမ်ႉတူၺ်း။ ဢဝ်ႁႅင်းဢႃႈ ၽူဝ်ၸဝ်ႈၼႆႉႁႃႉ ၵူႈလွင်ႈၵဝ် တၢႆသူတႄႉၼႆႉႁႃႉ။ သူတီႈလႃႇၼႆႉ ၽူၼ်းႁဝ်းၵႂႃႇယဝ်ႉ။ မႃးႁူဝ်ၸႂ်ပျေႃႇၼႃႇ။ သူဝႃႈ ပေႃးမီးၽူၼ်းႁဝ်းယဵပ်ႇၵႃႈႁိုဝ် သူတူၺ်းၵူၼ်းမိူဝ်ႈလဵဝ်ၼႆႉလူး ၶဝ်ဢဵၼ်ၽူၼ်းၵႂႃႇသေဢိူဝ်ႈ။ ၵူၼ်းၸၢႆးၼႆႉ ၸိူင်ႉၼႆလႃႇလၢႆ ၵူၼ်းလူမႃးႁၢင်ႈဝႃႈမဵဝ်း ၵူၼ်းလူဝႃႈမဵဝ်း ၵၢင်ၶိုၼ်းမႃးၼႆႉ မေႃဝူၼ်ႉၼႃႇၼႃႇ ပဵၼ်ၸိူင်ႉၼႆလႃႇလၢႆ ၽူႈၸၢႆးၵႂႃႇပၼ်မိူဝ်ႈလဵဝ်ၼႆႉ။ ၽူႈၸၢႆးၸိူင်ႉၼႆ လဵင်ႉလီႁူႉၵူၺ်း မႃးယၢမ်းမီးယိင်းဝၢင်းပႂ်ႉတူၺ်း။ ဝႃႈၼႆ သူတေဢဝ်ၽူၼ်းၼႆ ဢဝ်တေဢဝ်ႁဝ်းၼႆ။ သူႁူႉယိၼ်းၽူၼ်းႁဝ်းယႂ်ႇၵႃႈႁိုဝ် ပေႃးဢမ်ႇမီးၽူၼ်းၼႆ ႁဝ်းမေႃယူႇသူႁူႉ။ ၽူၼ်း ႁူႉၵူၺ်း ၽူႈၸၢႆးၸိူင်ႉၼႆၼႆႉ ယၢမ်းယၢမ်း ၵူႈလွင်ႈႁဝ်းၵူၺ်း။ ႁိူၺ်း ႁိူၺ်း ၼႆႉ ၼွင်ႉၶဝ်ၼႆႉ ၼွင်ႉၶဝ်ၼႆႉ။ ယၢပ်ႇတႄႉဢိူၺ်း မႂ်းၵူၼ်းဢိူၺ်း ပဵၼ်ၵူၼ်းဢိူၺ်း။ မႃးၼွၼ်းၸွမ်းႁဝ်းၶႃႈၼႆႉ ၼွၼ်းတင်း ယႃႇပေလႃႈ ၵူၼ်းတၢင်းမိူင်းဢိူၺ်း ယႃႇပေယိူင်ႈလႃႈလႃႈလႃႈ ပေႃးဝႃႈၵႂႃႇတူၵ်းၼမ်ႉမႃးႁေ ၼႆႉ တၢႆဢႃႈ ယူႇၵေႃႉလဵဝ် ၼွၼ်းၵေႃႉလဵဝ်ႁေ ပွၵ်ႈၼႆႉတႄႉ ယႃႇပေ။